မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 23 လိူၼ်ထူၼ်ႈ 4 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ မိူဝ်ႈၼႂ်းဝၼ်းထီႉ 22 သၢႆလူတ်ႉၵႃးၶွင်ႇသီႇသိုၵ်းမၢၼ်ႈ ၼပ်ႉႁူဝ်ပၢၵ်ႇလမ်းမၼ်း ၶဝ်ႈၶိုၼ်းတီႈၼႂ်းဝဵင်းလႃႈသဵဝ်ႈၼႆႉၶႃႈ။ တေတင်းၶၢဝ်ႇငၢဝ်း ငဝ်းလၢႆးတီႈဝဵင်းလႃႈသဵဝ်ႈၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၼေႃႈ။ တႃႇတေတိုၵ်းသိမ်းဢဝ်လႆႈဝဵင်းလႃႈသဵဝ်ႈၼၼ်ႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA လႆႈၸႂ်ႉတင်းဢဵၼ်ႁႅင်းၵူၼ်း ၼပ်ႉႁူဝ်ပၢၵ်ႇၵေႃႉမၼ်း မၢၵ်ႇမိုဝ်းၸိုၼ်းယၢမ်း ၼပ်ႉႁူဝ်သႅၼ်လုၵ်ႈမၼ်းသေလႄႈ ၸင်ႇတိုၵ်းဢဝ်လႆႈၼႆႉၶႃႈ။ ၵူၺ်းၵႃႈဝႃႈ ထိုင်ၵမ်းၶၢႆႉဢွၵ်ႇမႃးသမ်ႉ ထွႆႁူၼ်သုတ်းပၼ်ငၢႆႈငၢႆႈလူမ်လူမ်ၵူၺ်း ႁဝ်းၶႃႈတေလႆႈႁၼ်ၸိူင်ႉၼႆၼႆႉၶႃႈ။ ၼႂ်းဝၼ်းထီႉ 22 လိူၼ်ထူၼ်ႈ 4 2025 မိူဝ်ႈဝႃးၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်းပၢႆၼၼ်ႉ သၢႆၵႃးသိုၵ်းမၢၼ်ႈ ဢၼ်လုၵ်ႉတီႈဝဵင်းတၢင်ႉယၢၼ်း လႄႈ ဝဵင်းမိူင်းယႆၼၼ်ႉ ၶဝ်ႈၶိုၼ်းၼႂ်းဝဵင်းလႃႈသဵဝ်ႈ ၵႃးလူင်ယွမ်း 150 လမ်းပၢႆ ၵႃးဢွၼ်ႇ 70 ပၢႆသေလႄႈ မႃးၵိုတ်းၶင်ဝႆႉ တႄႇၼႂ်းၵၢင်ဝဵင်းလႃႈသဵဝ်ႈ တေႃႇပေႃးထိုင်ၼွၵ်ႈဝဵင်း ၶပ်ႉယႂ်ႇၵၼ်မႃးဝႆႉ ဝႃႈၼႆၶႃႈ။ ၵူၼ်းမိူင်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ တႄႇၸဵမ်မိူဝ်ႈၵၢင်ၼႂ်ၸဝ်ႉ 8 မူင်းပၢႆၼႆႉ ႁၼ်သၢႆၵႃးၶွင်ႇသီႇသိုၵ်းမၢၼ်ႈၶဝ် တႄႇၶဝ်ႈမႃးၼႂ်းဝဵင်းလႃႈသဵဝ်ႈၼႆႉ ဝႃႈၼႆၶႃႈ။ ၼႂ်းၵႃးလူင်ၼၼ်ႉ ၶဝ်ဢဝ်ၽႃႈယၢင်ႁူမ်ႇမႃးၶႃႈဢေႃႈ။ ၼိုင်ႈလမ်းမီးၵူၼ်းသိုၵ်းယူႇမွၵ်ႈၵႃႈႁိုဝ်တႄႉၵေႃႈ ဢမ်ႇႁူႉၸွမ်းၶႃႈ။ ၵမ်ႈၽွင်ႈၶီႇၵႃးဝီႇၵူဝ်ႇမႃးၵေႃႈမီးၶႃႈဢေႃႈ။ ၵႃးလူင်ၵႃးဢွၼ်ႇတင်းမူတ်း တေမီးယူႇမွၵ်ႈ 200 ပၢႆၼႆၶႃႈ။ ငိၼ်းဝႃႈ သၢႆၵႃးၶဝ်လုၵ်ႉမႃးတၢင်းဝဵင်းတၢင်ႉယၢၼ်း လႄႈ တၢင်းဝဵင်းမိူင်းယႆၼႆၶႃႈ။ ၼႂ်းဝဵင်းလႃႈသဵဝ်ႈၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ်တိုၵ်ႉမီးယူႇ ၵူၺ်းၵႃႈဝႃႈ ဢမ်ႇၵိုတ်းၼမ်သင်ၶႃႈ။ ၶဝ်ထွႆမိူဝ်းတၢင်းသႅၼ်ဝီၼမ်ၼႃႇယဝ်ႉ ဝႃႈၼႆ။ ယၢမ်းလဵဝ်ၼႆႉ လႆႈႁူႉဝႃႈ ၽၢႆႇတၢင်းၽူႈမီးပုၼ်ႈၽွၼ်း လူင်ပွင်ၸိုင်ႈမိူင်းၶႄႇ လႄႈ ၵူၼ်းမိူင်း လႄႈ တင်းၵူၼ်းလူင်ၽၢႆႇသိုၵ်းမၢၼ်ႈၼႆၼေႃႈ ၵူၼ်းလူင်ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ် တိုၵ်ႉမီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ်ဝႆႉယူႇတီႈႁူင်းႁႅမ်းၸၢင်ႉသွင်တူဝ် သိၼ်ၼၵွင်ႇၼၼ်ႉသေလႄႈ ၸွမ်းသဵၼ်ႈတၢင်းဢၼ်ၵႂႃႇၸူးႁူင်းႁႅမ်းၸိူဝ်းၼၼ်ႉၵေႃႈ တိုၵ်ႉမီးၵူၼ်းသိုၵ်းၵူဝ်းၵၢင်ႉ MNDAA ၶဝ် ပၵ်းသဝ်းဢဝ်ႁူမ်ႇလူမ်ႈဝႆႉယူႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်ဢေႇပရႄႇ 2025 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ် ပိုတ်းၸွမ်ပိဝ်ၶဝ် ဢၼ်ပၵ်းဝႆႉၸွမ်းပွၵ်ႉၸွမ်းယွမ်ႇလႄႈ ၸွမ်းသဵၼ်ႈတၢင်းသၢႆတၢင်းၼႂ်းဝဵင်းလႃႈသဵဝ်ႈၼၼ်ႉသေလႄႈ ၶိုၼ်းဢဝ်ၸွမ်ပိဝ်မိူင်းႁူမ်ႈတုမ် ပၵ်းတႅၼ်းၶိုၼ်းသေလႄႈ ၵမ်ႈၽွင်ႈၵေႃႈ တေႃႉဢဝ်ၶူဝ်းၶွင်ၶဝ်သေလႄႈ ထွႆဢွၵ်ႇလႃႈသဵဝ်ႈ ၵႂႃႇတၢင်းဝဵင်းသႅၼ်ဝီၼၼ်ႉ ဝႃႈၼႆ။ ဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ MNDAA ၶဝ် ႁူမ်ႈၵၼ်တင်းၸုမ်းမႆႉလီပွတ်းႁွင်ႇၶဝ်သေလႄႈ ၶဝ်ႈလေႃႇတိုၵ်း မိူဝ်ႈၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉသေလႄႈ ပိုၼ်ၽၢဝ်ႇယိုတ်းသိမ်းဢဝ်လႆႈ ငဝ်ႈငုၼ်းတိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ၸႄႈဝဵင်းလႃႈသဵဝ်ႈတင်းမူတ်း မိူဝ်ႈၼႂ်းဝၼ်းထီႉ 3 လိူၼ်ဢေႃးၵၢတ်ႉ 2024 ၼၼ်ႉသေ ၵုမ်းၵမ်ဝဵင်းလႃႈသဵဝ်ႈမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆၶႃႈ။ ယွၼ်ႉပိူဝ်ႈမီးမိူင်းၶႄႇယူႇပဵၼ်ၵၢင်သေလႄႈ ႁႂ်ႈသိုၵ်းမၢၼ်ႈလႄႈတင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ႁူပ်ႉထူပ်းဢုပ်ႇဢူဝ်းၵၼ်လၢႆပွၵ်ႈလၢႆၵမ်းလႄႈ ၽၢႆႇမိူင်းၶႄႇပၼ်ႁႅင်းဢီး ႁႂ်ႈသိုၵ်းၵူဝ်းၵၢင်ႉ MNDAA ထွႆဢွၵ်ႇဝဵင်းလႃႈသဵဝ်ႈၶိုၼ်း ၼႂ်းလိူၼ်ဢေႇပရႄႇ 2025 ဝၼ်းထီႉ 21 ၼႆႉ ပဵၼ်ဝၼ်းလိုၼ်းသုတ်းၼႆသေလႄႈ မီးၵၢၼ်တူၵ်းလူင်းၵၼ်ဝႆႉဝႃႈ ဝၢႆးသေသိုၵ်းမၢၼ်ႈၶဝ်ၵုမ်းၵမ်ၶိုၼ်းယဝ်ႉၼၼ်ႉ တေတင်ႈလုမ်းၵပ်းသၢၼ်ဝႆႉၼႂ်းဝဵင်းလႃႈသဵဝ်ႈသေလႄႈ ၽၢႆႇၽူႈမီးပုၼ်ႈၽွၼ်းမိူင်းၶႄႇ ၽၢႆႇသိုၵ်းမၢၼ်ႈလႄႈတင်းသိုၵ်းၵူဝ်းၵၢင်ႉ MNDAA သၢမ်ပႃႈသၢမ်ၽၢႆႇ တေႁူမ်ႈၵၼ်ၼင်ႈလုမ်းၸွမ်းၵၼ် ငိၼ်းၶၢဝ်ႇဝႆႉၼင်ႇၼႆၼႆၶႃႈ။ ၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ MNDAA ထွႆဢွၵ်ႇဝဵင်းလႃႈသဵဝ်ႈလႄႈ ပၼ်သိုၵ်းမၢၼ်ႈၶဝ်ဢုပ်ႉပိူင်ႇၽွင်းငမ်းၶိုၼ်းၼၼ်ႉ ၽၢႆႇသိုၵ်းမၢၼ်ႈလႄႈ MNDAA ၶဝ်တႄႉၵေႃႈ ဢမ်ႇလႆႈပိုၼ်ၽၢဝ်ႇဢွၵ်ႇသင်ဝႆႉ။ ၵူၼ်းမိူင်းၸိူဝ်းပဵၼ်ၸဝ်ႈၶွင်ပိုၼ်ႉတီႈဝဵင်းလႃႈသဵဝ်ႈၼၼ်ႉၵေႃႈ ဢမ်ႇလႆႈႁပ်ႉႁူႉၸွမ်းလွင်ႈတၢင်းသင်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈဢၼ်တၢင်းၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈၼေႃႈ လႆႈထွႆဢွၵ်ႇၶိုၼ်းဝဵင်းလႃႈသဵဝ်ႈသေလႄႈ ပၼ်သိုၵ်းမၢၼ်ႈၶဝ်ႈမႃးယူႇၼႆၶႃႈ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ လႆႈတေႃႉၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းလႄႈ ၵူၼ်းသိုၵ်းၶဝ်ၼႆၶႃႈၼေႃႈ ၵႃးသိုၵ်းၶဝ်ဢၼ်လႆႈၶဝ်ႈမႃးတီႈၼႂ်းဝဵင်းလႃႈသဵဝ်ႈၼႆႉ တေမီးယူႇမွၵ်ႈ 200 ပၢႆၼႆၼႆၶႃႈ။ ႁူမ်ႈပႃးတင်းၵႃးဝီႇၵူဝ်ႇ ဢၼ်ဢမ်ႇၸႂ်ႈၵႃးသိုၵ်းၸိူဝ်းၼၼ်ႉၵေႃႈ လႆႈၶဝ်ႈမႃးၸွမ်းၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆး RCSS/SSA ႁူပ်ႉထူပ်း ပၼ်ပိုၼ်ႉႁူႉပေႃႈမႄႈၵူၼ်းမိူင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 4 2025 ၼႆႉၶႃႈၼေႃႈ ၶၢဝ်းယၢမ်းၵၢင်ၶမ်ႈ ၶၢဝ်းယၢမ်း 8 မူင်းၵၢင်ၼႂ်ၼၼ်ႉ ယူႇတီႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်ပဵၼ်ၸဝ်ႈႁၢၼ်ပႃးထုၼ်း ၶုၼ်သိုၵ်းလူင် သေႃးၸိင်ႇၼႃႉ လႄႈတင်း ၸၢႆးၵျေႃႇမူဝ်း ၼႆၶႃႈၼေႃႈ လႆႈဢွၼ်ႁူဝ် ၵေႃႉသိုၵ်းၵေႃႉႁၢၼ်သေလႄႈ လူင်းႁူပ်ႉထူပ်းပၼ်ပိုၼ်ႉႁူႉ ပေႃႈမႄႈၵူၼ်းမိူင်း ထဝ်ႈဝၢၼ်ႈထဝ်ႈၼႃး ၼႂ်းၸႄႈဝဵင်းမိူင်းသၢတ်ႇယူႇၼႆၶႃႈ။ တီႈၼႂ်းပၢင်ႁူပ်ႉထူပ်းၼၼ်ႉ ၽူႈမီးပုၼ်ႈၽွၼ်း RCSS/SSA လႆႈပၼ်ပိုၼ်ႉႁူႉ ၵဵဝ်ႇၵပ်းလွင်ႈၵၢၼ်ဢုပ်ႉပိူင်ႇ လွင်ႈၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ လႄႈတင်း မီးပေႃႈမႄႈၵူၼ်းမိူင်း ၶိုၼ်ႈထွမ်ႇငိၼ်းတင်းၼမ်။ လိူဝ်သေၼၼ်ႉၵေႃႈ ၽူႈမီးၼမ်ႉၸႂ်လီ ၼႂ်းၸႄႈဝဵင်းမိူင်းသၢတ်ႇ လႆႈမႃးလဵင်ႉလူၶဝ်ႈၽၵ်း တီႈၵေႃႉသိုၵ်းၵေႃႉႁၢၼ်ၵႂႃႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၼႆၶႃႈၼေႃႈ လႆႈႁူပ်ႉထူပ်းၵူၼ်းမိူင်း လႄႈပၼ်ပိုၼ်ႉႁူႉပၢႆးႁၼ်ၵူၼ်းမိူင်း ဝႃႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ RCSS ဢဝ်ၸိူဝ်ႉၶဝ်ႈပိူၵ်ႇ ၸွႆႈထႅမ်ၵူၼ်းမိူင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 4 2025 ၼႆႉၶႃႈၼေႃႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ဢဝ်ၶဝ်ႈပိူၵ်ႇ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းဢမ်ႇမီးၸိူဝ်ႉၶဝ်ႈ တႃႇၽုၵ်ႇသွမ်ႈ ၸွမ်းသူၼ်ႁႆႈၼႃး တီႈၼႂ်းၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ ၸိုင်ႈတႆးပွတ်းၸၢၼ်း ၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ မိူဝ်ႈပီၵၢႆပူၼ်ႉမႃးၼၼ်ႉ တူဝ်သတ်းယႃႉ တူၼ်ႈၶဝ်ႈ ၵိၼ်ပႅတ်ႈၶဝ်ႈႁႆႈႁဝ်းၶႃႈလႄႈ ပီၼႆႉ မီးလွင်ႈယၢပ်ႇၽိုတ်ႇ လွင်ႈၸိူဝ်ႉၶဝ်ႈၶႃႈဢေႃႈ။ မၢင်ၸိူဝ်းၵေႃႈ ၶႂ်ႈၽုၵ်ႇသွမ်ႈ ၸွမ်းသူၼ်ႁႆႈ တႃႇလဵင်ႉလူၼႃႈႁိူၼ်းၼႆလႄႈ သမ်ႉဢမ်ႇမီးၸိူဝ်ႉၽၼ်းမၼ်းထႅင်ႈ။ တၢင်းၾၢႆႇမုၵ်ႉၸုမ်း RCSS/SSA လႆႈၸွႆႈထႅမ်ပၼ် ပႃးမိူၼ်ၵၼ် ဝႃႈၼႆၶႃႈ။ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA လႄႈ ၸိူဝ်ႉၶဝ်ႈပိူၵ်ႇ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်းၼၼ်ႉ ပဵၼ်တီႈၼႂ်းဢိူင်ႇမိူင်းၵၢင် ၼႆၶႃႈၼေႃႈ။ ဢိူင်ႇလွႆၶမ်းလူင် ၸႄႈဝဵင်းမိူင်းတူၼ်လႄႈ လႆႈႁၼ်ပေႃႈမႄႈၵူၼ်းမိူင်း မီးတၢင်းႁူမ်ႈၸူမ်း တႄႉတႄႉဝႃႈဝႃႈယူႇ ၼႆၶႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်လွင်ႈတူင်ႉၼိုင် တၢင်းၾၢႆႇ RCSS ၼႆၶႃႈၼေႃႈ လွင်ႈၸွႆႈထႅမ် ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ မိူၼ်ၵၼ် ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ ၼႆၶႃႈၼေႃႈ ယိုဝ်းမၢၵ်ႇလူင်တူၵ်းသႂ်ႇ ၼႂ်းၸႄႈဝဵင်းၽၢႆၶုၼ် တိူဝ်ႉၺႃးၵူၼ်းမိူင်း မၢတ်ႇၸဵပ်း ဢမ်ႇယွမ်းပႅတ်ႇၵေႃႉ ၼႆၶႃႈ။ ၸုမ်းပျူႇႁႃႇမၢႆ 1 မိူင်းတႆးပွတ်းၸၢၼ်း ဢွၵ်ႇလိၵ်ႈဝႆႉဝႃႈ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 4 2025 ၼႆႉ တပ်ႉသိုၵ်းမၢၼ်ႈ ယိုဝ်းၶိူင်ႈၵွင်ႈၵၢင်ႇလူင်ၶဝ် တူၵ်းသႂ်ႇတီႈဝၢၼ်ႈမႂ်ႇၶွင်ဢီး ၸႄႈဝဵင်းၽၢႆၶုၼ် မိူင်းတႆးပွတ်းၸၢၼ်းၼၼ်ႉသေလႄႈ တိူဝ်ႉၺႃးၵူၼ်းမိူင်း ဢၼ်ပၢႆႈၽေးၼၼ်ႉ မၢတ်ႇၸဵပ်းၸဵတ်းၵေႃႉ ထႅင်ႈၵေႃႉၼိုင်ႈသမ်ႉ မၢတ်ႇၸဵပ်းႁၢဝ်ႈႁႅင်း ၼႆၶႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 4 2025 ၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉ တပ်ႉသိုၵ်းမၢၼ်ႈ ၸၵၶ မၢႆ 7 ဢၼ်ပၵ်းတပ်ႉဝႆႉတီႈဝဵင်းၽၢႆၶုၼ် ယိုဝ်းၵွင်ႈလူင်ၶဝ် တူၵ်းသႂ်ႇဝၢၼ်ႈမႂ်ႇၶွင်ဢီး ဢမ်ႇယွမ်း 10 လုၵ်ႈ ၼႆၶႃႈ။ ယွၼ်ႉပိူဝ်ႈမၢၵ်ႇလူင်တူၵ်းတႅၵ်ႇလႄႈ တိူဝ်ႉၺႃးၵူၼ်းမိူင်းတႃႇၸဵတ်းၵေႃႉ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇ ဢႃႇယု 8 ၶူပ်ႇ လူင်းတႂ်ႈ သၢမ်ၵေႃႉလႄႈ ထႅင်ႈၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈမႆႈၸႂ်ဝႆႉသေလႄႈ လႆႈသူင်ႇတူဝ်ၶဝ် ယူတ်းယႃတူဝ်ဝႆႉယူႇ ၼႆၶႃႈ။ ၽူႈမီးပုၼ်ႈၽွၼ်း တေသိမ်းဢဝ်ၶိုၼ်းဝဵင်းမိူင်းပၢႆးၼၼ်ႉ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမႃးၵူႈဝၼ်းလႄႈ တပ်ႉပၢင်သဝ်းသိုၵ်းမၢၼ်ႈ တီႈမိူင်းပၢႆး မၢႆ ၶမယ 422 လႄႈတင်း တပ်ႉၶိူင်ႈၵွင်ႈလူင် ဝဵင်းၽၢႆၶုၼ်ၶဝ်ၵေႃႈ ယိုဝ်းၸွႆႈမၢၵ်ႇလူင် ဢမ်ႇထၢၼ်ႇဝၢႆး ၸႂ်ႉပႃးၶိူင်ႈတူၼ်း ၸိူဝ်းၼႆႉ ပွႆႇမၢၵ်ႇတူၵ်း ႁဵတ်းႁၢႆႉသႂ်ႇ ဢွင်ႈတီႈဢၼ်ၵူၼ်းမိူင်းၶဝ်ယူႇသဝ်းၼၼ်ႉ ဢမ်ႇထၢၼ်ႇဝၢႆး ၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 18 လိူၼ်ထူၼ်ႈ 4 2025 ၼၼ်ႉၵေႃႈ တပ်ႉသိုၵ်းမၢၼ်ႈ ယိုဝ်းမၢၵ်ႇလူင်ၶဝ် တူၵ်းသႂ်ႇ တီႈဝၢၼ်ႈဝႃႇလီႇၵေႃးၶူႇ တီႈႁိမ်းဝဵင်းမိူင်းပၢႆးၼၼ်ႉသေလႄႈ တိူဝ်ႉၺႃးၵူၼ်းမိူင်း လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈ ယိုဝ်းမၢၵ်ႇလူင်တူၵ်းသႂ်ႇ ႁိူၼ်းယေးၵူၼ်းမိူင်း တီႈမိူင်းပၢႆးၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းဝဵင်းႁူဝ်ပူင်း မႆႈၸႂ်ၵူဝ်ၽႅၼ်ႇလိၼ်ဝႆလႄႈ လႆႈႁဵတ်းသုမ်ႉယူႇၸွမ်းၵၢင်ပၢင်ႇဝႆႉၼႆၶႃႈ။ ယွၼ်ႉပိူဝ်ႈမီးၶၢဝ်ႇလိုဝ်းဢွၵ်ႇမႃးဝႃႈ ၼႂ်းဝၼ်းထီႉ 21 လိူၼ်ထူၼ်ႈ 4 2025 ၼႆႉ ၽႅၼ်ႇလိၼ်တေဝႆႁႅင်းၼႆလႄႈ ၵူၼ်းမိူင်းလွႆမႆႇ ဝၢၼ်ႈၸၢမ်ၽူး ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း ဢွၼ်ၵၼ်ဢမ်ႇႁတ်းၵႂႃႇသူၼ်သေ ႁၢင်ႈႁႅၼ်းယူႇၸွမ်းပၢင်ပိတ်းမၢၵ်ႇၼင် ၸိူဝ်းၼႆႉပႃးၼႆၶႃႈ။ ၼၢင်းယိင်း ဢႃႇယု 30 ပီ ၵူၼ်းဝၢၼ်ႈၸၢမ်ၽူး လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ပေႃးဝႃႈၽႅၼ်ႇလိၼ်ဝႆ ယူႇၼွၵ်ႈႁိူၼ်းလီသေပိူၼ်ႈယဝ်ႉၶႃႈ။ ယွၼ်ႉပိူဝ်ႈၽႅၼ်ႇလိၼ်ဝႆလႄႈ ၵူၼ်းၵေႃႈတၢႆၼမ်ၼႃႇ ယွၼ်ႉပိူဝ်ႈၼၼ် ဢွၼ်ၵၼ်ၵူဝ်ၶႃႈ။ ဢွၵ်ႇယူႇၼွၵ်ႈႁိူၼ်း တင်းဝၢၼ်ႈတင်းသူၼ်ၵေႃႈ ဢမ်ႇႁတ်းၵႂႃႇၶႃႈ ဝႃႈၼႆ။ တႄႇၶၢဝ်းယၢမ်းၵၢင်ၼႂ် မိူဝ်ႈဝၼ်းထီႉ 21 ၼၼ်ႉ ယွၼ်ႉပိူဝ်ႈၵူဝ်ၽႅၼ်ႇလိၼ်ဝႆလႄႈ ၵူၼ်းဝၢၼ်ႈၸၢမ်ၽူး 900 ပၢႆ ဢွၼ်ၵၼ်ဢွၵ်ႇယူႇၼွၵ်ႈႁိူၼ်း ပႆႇႁတ်းပွၵ်ႈယူႇၶိုၼ်းႁိူၼ်းၽႂ်မၼ်းၼႆၶႃႈ။ မီးၶၢဝ်ႇလိုဝ်းလၢႆလၢႆၵူၺ်းၼႆၶႃႈၼေႃႈ။ မၼ်းၵေႃႈဢမ်ႇၸႂ်ႈၶၢဝ်ႇပဵၼ်တၢင်းၵၢၼ်ၼႆၶႃႈ၊ ပဵၼ်ၵူၼ်းယွၵ်ႇၵၼ်မႃးလၢႆၵူၺ်းၼႆၶႃႈ။ မိူၼ်ၸိူင်ႉၼင်ႇ ၼႂ်းၾဵတ်ႉပုၵ်ႉၵေႃႈ မီးၶၢဝ်ႇလိုဝ်းဝႃႈ တေဢိင်သၼ်ႇတေသၼ်ႇ တီႈၼႆႈတီႈၼၼ်ႈၼႆၶႃႈၼေႃႈ။ ၵေႃႈဢမ်ႇမီးၶၢဝ်ႇဢၼ်ယႂ်ႇယႂ်ႇမၼ်းဢွၵ်ႇမႃးၼႆၶႃႈၼေႃႈ။ ပဵၼ်ၵူၼ်းႁူႉ ၵူၼ်းမီးပိုၼ်ႉႁူႉၶဝ်ၵေႃႈ ပိူၼ်ႈၵေႃႈလႆႈဢွၵ်ႇမႃးလၢတ်ႈဝႃႈ တေမီးဢိင်သၼ်ႇမိူဝ်ႈလႂ် တီႈတႄႉမၼ်း ဢမ်ႇမီးၽႂ်ႁူႉဝႆႉဢွၼ်တၢင်းဝႃႈ ဢိင်သၼ်ႇၼႆႉ တေသၼ်ႇမိူဝ်ႈလႂ်ၼႆၶႃႈၼေႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မီးၶၢဝ်ႇဢွၵ်ႇမႃးဝႃႈ ၵၢင်ၼႂ် 11 မူင်း ထိုင်ၵၢင်ဝၼ်း 1 မူင်း ၽႅၼ်ႇလိၼ်တေဝႆၼႆလႄႈ ပွတ်းၼႂ်ဢွၼ်ၵၼ်ဢွၵ်ႇယူႇတီႈဢၼ်ၵႆႁိူၼ်း ၸွမ်းၵၢင်ပၢင်ႇၸိူဝ်းၼႆႉ ႁူဝ်ၶမ်ႈၼႆႉ ၸင်ႇဢွၼ်ၵၼ်ႁတ်းမိူဝ်းၵိၼ်ၶဝ်ႈ ဝႃႈၼႆၶႃႈ။ မိူဝ်ႈၼၼ်ႉၵူၺ်းၼင်ႇၵဝ်ႇ ယွၼ်ႉပိူဝ်ႈၶၢဝ်ႇၽႅၼ်ႇလိၼ်တေဝႆလႄႈ ၵူၼ်းမိူင်းဝၢၼ်ႈၵုင်းသိမ်ႇ ဝဵင်းယႂႃႇငၢၼ်ႇၵေႃႈ ဢွၼ်ၵၼ်ဢမ်ႇႁတ်းၵႂႃႇသူၼ် ဢွၼ်ၵၼ်ႁဵတ်းသုမ်ႉမုင်းသေလႄႈ ယူႇၸွမ်းၵၢင်ပၢင်ႇမိူၼ်ၵၼ် ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈမီးၶၢဝ်ႇပွမ်တၢင်းဢွၼ်ႇလၢႆးၸိူင်ႉၼႆလႄႈ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လိူဝ်ႁႅင်းၼႆၶႃႈ။ ထိုင်တီႈတုမ်ႉတိူဝ်ႉပႃးၼႃႈၵၢၼ်တၢင်းငၢၼ်း ႁႂ်ႈၵူၼ်းမိူင်းၽၢင်ႉၶၢဝ်ႇပွမ် ဢၼ်ဢမ်ႇၶႂ်ႈယုမ်ႇငၢႆႈၼႆ ၵူၼ်းၸၢႆးဝၢၼ်ႈၸၢမ်ၽူး ပၼ်ၽၢင်ႉဝႆႉယူႇၼႆၶႃႈ။ မိူၼ်ၼင်ႇၼႆ တီႈၼႂ်းၸႄႈဝဵင်းပၢင်လွင်း ဝၢၼ်ႈၼမ်ႉပၼ်ႇၵေႃႈ ယွၼ်ႉပိူဝ်ႈမီးၶၢဝ်ႇမႃးဝႃႈ ၽႅၼ်ႇလိၼ်တေဝႆၼႆလႄႈ ဢွၼ်ၵၼ်ႁဵတ်းသုမ်ႉယူႇၸွမ်းၵၢင်ပၢင်ႇမိူၼ်ၵၼ်ၼႆၶႃႈ။ မိူဝ်ႈႁၢင်လိူၼ်ထူၼ်ႈ 3 ၼႂ်းဝၼ်းထီႉ 28 ၶၢဝ်းယၢမ်းၵၢင်ဝၼ်း 1 မူင်းၼၼ်ႉ သုၼ်ၵၢင်လူႉတီႈတိူင်းၸႄႈၵႅင်းမိူင်းမၢၼ်ႈ တူင်ႇပဵင်းသေလႄႈ ၽႅၼ်ႇလိၼ်ဝႆ ဢိင်သၼ်ႇ တၢင်းႁႅင်းမၼ်း 7.7 မႅၵ်ႉၼီႇၵျၢတ်ႉ ၽႅၼ်ႇလိၼ်ဝႆ ႁဵတ်းႁႂ်ႈႁိူၼ်းယေး တိုၵ်းသုင် ၶူဝ်တၢင်း တႃႈႁိူဝ်း ဢိၵ်ႇၵွင်းမူး ဝတ်ႉဝႃးၽႃသိူဝ် ၸိူဝ်းၼႆႉ ၵူၼ်ႇပင်း လူႉၵွႆ တဵင်ၵူၼ်းတၢႆၵႂႃႇ 4212 ၵေႃႉလႄႈ မၢတ်ႇၸဵပ်း 6588 ၵေႃႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈၵူၼ်းမိူင်းဝဵင်းႁူဝ်ပူင်းၶႃႈ မႆႈၸႂ်ၵူဝ်ၽႅၼ်ႇလိၼ်ဝႆလႄႈ ႁဵတ်းသုမ်ႉယူႇၸွမ်းၵၢင်ပၢင်ႇၼႆၶႃႈ။ ဢၼ်ၼႆႉတႄႉ မၼ်းပဵၼ်ၶၢဝ်ႇပွမ်ၵူၺ်းၼႆၶႃႈၼေႃႈ။ ဢၼ်ၶဝ်သျႄးၵၼ်ယူႇတီႈ ၼႂ်းၾဵတ်ႉပုၵ်ႉၸိူဝ်းၼႆႉၼႆၶႃႈ။ တွၼ်ႈတႃႇႁဝ်းၶႃႈတႄႉၵေႃႈ ၼႂ်းသိုဝ်ႇၶၢဝ်ႇၵေႃႈ ဢမ်ႇလႆႈလူင်းဝႆႉၼႆၶႃႈၼေႃႈ၊ ဢမ်ႇလႆႈတႅမ်ႈတၢင်ႇဝႆႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။